ဢေႃႈၶႃႈ မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈ လႄႈ ပီႈပီႈၼွင်ႉၼွင်ႉ ၸိူဝ်းသူင်ၸႂ်လဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶွင်ၶႃႈႁဝ်းၼႆႉၶႃႈၼေႃႈ SK တႆးဝီႇတီႇဢူဝ်ႇ တႆး IT ၶျႅၼ်ႇၼႄႇ ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယွၼ်းတိတ်းတၢမ်းပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ ဢိတ်းဢွတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉတေမီး ၶလိပ်ႉ လၢႆးၸိုဝ်ႈၼႆႉၶႃႈၼေႃႈ ၼႂ်း ဝိၼ်းတူဝ်း 10 ၼႆႉ လၢႆးၸိုဝ်ႈၶွမ်းၼႆႉၶႃႈၼေႃႈ တႅတ်ႉသ်ထွပ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၶွမ်းၶိုၼ်ႈမႃးၼႆႉၶႃႈၼေႃႈ တူဝ်လိၵ်ႈမၼ်းတေၶိုၼ်ႈမႃးတၢင်းၼိူဝ်မၼ်း ယူႇတီႈၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ဝႃႈပဵၼ်ၸိုဝ်ႈသင်ၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ တေပဵၼ် ယူႇသႃႇ ၼႆလၢႆလၢႆၵူၺ်းၼႆႉၶႃႈၼေႃႈ ယူႇသႃႇ ၼႆလၢႆလၢႆၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ပေႃးၶဝ်တႅမ်ႈၶဝ်ႈၸိူင်ႉၼႆၼႆႉၶႃႈၼေႃႈ မၼ်းၵေႃႈ တေၶိုၼ်ႈမႃးပဵၼ် ယူႇသႃႇ ၼႆႉၶႃႈၼေႃႈ။ ဢေႃႈ တီႈၼႆႈၶႃႈၼေႃႈ ၸိုဝ်ႈတီႈၼႆႈၼႆႉၶႃႈၼေႃႈ မိူၼ်ၸိူင်ႉၶႃႈႁဝ်း ဢမ်ႇၵျိူၵ်ႈၼႆႉၶႃႈၼေႃႈ မိူၼ်ၸိူင်ႉတီႈၼႆႈၼႆႉ မၼ်းတေသႂ်ႇဝႃႈ ယူႇသႃႇ ၼႆလၢႆလၢႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈသႂ်ႇၸိုဝ်ႈ ဢမ်ႇၼၼ်ၵေႃႈ ပဵၼ်ၵႂႃႇသိုဝ်ႉၶွမ်းၵဝ်ႇမႃး ပဵၼ်ၸိုဝ်ႈပိူၼ်ႈ ႁဝ်းၶႃႈၶႂ်ႈသႂ်ႇပဵၼ်ၸိုဝ်ႈႁဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ၸိုဝ်ႈၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်း ၵေႃႉလႂ်ၵေႃႈယဝ်ႉၼႆႉၶႃႈၼေႃႈ ပဵၼ်တီႈၶဝ်တင်ႈဝႆႉၼၼ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႅၵ်ႈလၢႆႈၼႆႉၶႃႈၼေႃႈ ႁဝ်းတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈၶဝ်ႈၵႂႃႇတီႈ ၶွၼ်ႇထရူဝ်ႇပႅၼ်ႇၼႄႇ ၼႆႉၶႃႈၼေႃႈ။ ၶွၼ်ႇထရူဝ်ႇပႅၼ်ႇၼႄႇၼႆႉ မၢင်ၵေႃႉၵေႃႈတေမီးယူႇတီႈၼႃႈ တႅတ်ႉသ်ထွပ်ႉ မၢင်ၵေႃႉၵေႃႈတေဢမ်ႇမီးၼႆႉၶႃႈၼေႃႈ။ မိူၼ်ၸိူင်ႉၶွင်ၶႃႈၼႆႉ ဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ၶွၼ်ႇထရူဝ်ႇပႅၼ်ႇၼႄႇ ဢမ်ႇမီးၼႆႉၶႃႈၼေႃႈ။ ႁဝ်းၶႃႈတေလႆႈတႅမ်ႈႁႃဢဝ်တီႈၼႆႈၼႆႉၶႃႈၼေႃႈ။ CON ၼႆႉၶႃႈၼေႃႈ တႅမ်ႈႁႃတီႈ သႅတ်ႉပွၵ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးပဵၼ် ၶွၼ်ႇထရူဝ်ႇပႅၼ်ႇၼႄႇ ၼႆႉၶႃႈၼေႃႈ။ ႁဝ်းၶႃႈတေလႆႈတဵၵ်းၶဝ်ႈတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇတီႈတၢင်ႇတီႈၼႆႉ မၼ်းတေႁႃဢမ်ႇၺႃးၼႆႉၶႃႈၼေႃႈ။ ၶဝ်ႈမႃးတီႈ ၶွၼ်ႇထရူဝ်ႇပႅၼ်ႇၼႄႇ ၼႆႉ ယဝ်ႉၵေႃႈမႃးတီႈ ယူႇသႃႇဢၶဝ်ႉ ၼႆႉၶႃႈၼေႃႈ။ ၶျဵင်ႇဢၶဝ်ႉတၢႆႉ ၼၼ်ႉၵေႃႈ ၶဝ်ႈၵႂႃႇတီႈ ယူႇသႃႇဢၶဝ်ႉ တီႈၼႆႈၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတီႈၼႆႈၼႆႉၶႃႈၼေႃႈ။ ယူႇသႃႇဢၶဝ်ႉ ၼႆႉ ၶဝ်ႈၵႂႃႇတီႈၼႆႈထႅင်ႈၵမ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ မၼ်းတေၶဝ်ႈမႃးပဵၼ် တီႈၶႅပ်းႁၢင်ႈၶႃႈႁဝ်းသႂ်ႇဝႆႉၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸိုဝ်ႈသင်သင်ၸိူဝ်းၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေမီးထႅဝ်တီႈၼႆႈၼႆႉၶႃႈၼေႃႈ။ ထႅဝ်ၼိူဝ်ၼႆႉၼႆႉၶႃႈၼေႃႈ။ Change your account name ၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတင်ႈၸိုဝ်ႈ ဢႅၵ်ႉၶဝ်ႉၶွင်ႁဝ်းၶႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ တဵၵ်းၶဝ်ႈၵႂႃႇၼႆႉၶႃႈၼေႃႈ။ ဢၶဝ်ႉၼဵမ်းၼႆႉၶႃႈ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ။ ၶႃႈတေတႅမ်ႈပဵၼ်ၸိုဝ်ႈၼႆႉၶႃႈၼေႃႈ။ တေတႅမ်ႈၸိုဝ်ႈဝႃႈႁိုဝ်ၼႆႉၶႃႈၼေႃႈ။ ၶႃႈတေတႅမ်ႈၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ၶႃႈတေတႅမ်ႈၸၢႆးၶိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢႆးၶိူဝ်းၼႆႉၶႃႈၼေႃႈ။ သႂ်ႇၶဝ်ႈၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈၵေႃႈ ၶျဵင်ႇၼဵမ်းၼႆႉၶႃႈၼေႃႈ။ တီႈၼႆႈၵေႃႈ ပိုပ်ႉ ၸိုဝ်ႈၶွမ်းႁဝ်းၶႃႈၵေႃႈ တေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လႅၵ်ႈလၢႆႈၸိုဝ်ႈၶွမ်းႁဝ်းၶႃႈ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉၽႂ်ၶႂ်ႈ change your account type ၼႆ တီႈၼႆႈၵေႃႈလႆႈၼႆႉၶႃႈၼေႃႈ။ Change your account type ၵေႃႈ ပုင်ႇၸၢမ်ႇ ဢႅၵ်ႉၶဝ်ႉၶွင်ႁဝ်းၼႆႉၶႃႈၼေႃႈ ပဵၼ်ဢႅတ်ႉမိၼ်ႇ ဢမ်ႇၼၼ်ၵေႃႈ ပဵၼ်ဢၶဝ်ႉယူဝ်းယူဝ်းၼႆႉၶႃႈၼေႃႈ။ ပဵၼ်ၶွင်လုၵ်ႈၶွင်လၢၼ် ၸိူဝ်းၼႆႉၵေႃႈ တင်ႈပၼ်လႆႈၼႆႉၶႃႈၼေႃႈ။ ယႃႇႁႂ်ႈၶဝ်မႃးယုင်ႈၶွင်ႁဝ်းၼႆႉၶႃႈၼေႃႈ။ တင်ႈပဵၼ်ဢႅၵ်ႉၶဝ်ႉၶွင်ၶဝ်သေ ယဝ်ႉၵေႃႈ သႂ်ႇမၢႆလပ်ႉ ရႁတ်ႉၼႆႉၶႃႈၼေႃႈ ပႅတ်ႉသ်ဝွတ်ႉပၼ်ၶဝ်သေ လဵၼ်ႈၶွင်ၽႂ်ၶွင်မၼ်းၵေႃႈလႆႈၼႆႉၶႃႈၼေႃႈ။ ပေႃးဝႃႈ ႁဝ်းၵဵပ်းၶေႃႈမုၼ်းႁဝ်းၶႃႈဝႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇပႅတ်ႉသ်ဝွတ်ႉၼႆႉၶႃႈၼေႃႈ မၢႆလပ်ႉဝႆႉၼႆႉၶႃႈၼေႃႈ ၶဝ်ၵေႃႈ လုၵ်ႈဢွၼ်ႇၵေႃႈ တေၶဝ်ႈမႃးလဵၼ်ႈၾၢႆႇၵၢၼ်ၾၢႆႇငၢၼ်းႁဝ်းၶႃႈ ဢမ်ႇလႆႈၼႆႉၶႃႈၼေႃႈ။ မၼ်းတေ ပေႃးၶဝ်လဵၼ်ႈၶဝ်ဢမ်ႇႁူႉ ၶဝ်တေၵႂႃႇယုင်ႈၵပ်းၵၢၼ်ငၢၼ်းၶွင်ႁဝ်းၵေႃႈ ပဵၼ်လႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၶွမ်းဢၼ်လဵဝ်ၼႆႉ ႁဝ်းၶႃႈၵေႃႈ တင်ႈပဵၼ်ယူႇသႃႇလၢႆလၢႆၵေႃႉၵေႃႈ လႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈၵေႃႈ လႆႈလႅၵ်ႈလၢႆႈၸိုဝ်ႈ တီႈပဵၼ်ယူႇသႃႇၼႆႉၶႃႈၼေႃႈ။ ယဝ်ႉၵေႃႈ လႅၵ်ႈလၢႆႈပဵၼ်ၸၢႆးၶိူဝ်းၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တဵၵ်းထႅင်ႈၵမ်းၼႆႉၶႃႈၼေႃႈ။ မၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈၶိုၼ်ႈဝႃႈ ၸၢႆးၶိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၵမ်းၼိုင်ႈ သင်ၸိူဝ်ႉဝႃႈ ႁဝ်းၶႃႈတဵၵ်း သလိပ်ႉမူတ်ႉၼႆႉၶႃႈၼေႃႈ။ တဵၵ်းႁႂ်ႈမၼ်းလပ်းၶိူင်ႈၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇၶိူင်ႈၶိုၼ်ႈမႃးၼႆႉ မၼ်းၵေႃႈတေ ၶဝ်တေတဵၵ်းတီႈၼႆႈၼႆႉၶႃႈၼေႃႈ။ တဵၵ်းသလိပ်ႉၼႆႉၶႃႈၼေႃႈ။ မႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ။ ၸိုဝ်ႈႁဝ်းၶႃႈၵေႃႈ တေၶိုၼ်ႈပဵၼ်ၸၢႆးၶိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ၼႂ်းၵၢၼ်ပိၼ်ႇလႅၵ်ႈလၢႆႈၸိုဝ်ႈၼႆႉၶႃႈၼေႃႈ။ တီႈဢၼ်သႂ်ႇဝႆႉ တီႈဢမ်ႇၸႂ်ႈၸိုဝ်ႈႁဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။